မိူဝ်ႈၼႆႉဝၼ်းသိၼ် လိူၼ်သီႇလပ်း မိူဝ်ႈတၼ်းဝၼ်းၼႆႉ တေဢဝ်တင်းထမ်းတြႃး ဢၼ်ၸဝ်ႈၶူးၵေႃးဝိတ လႃႇသေႇႁေႃးၶႃႇ မႅတ်ႉတႃႇဝႆႉ တၢင်းမုင်ႈမွင်းသီႇပိူင် ၼႆၼၼ်ႉ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ တၢင်းမုင်ႈမွင်းသီႇပိူင် ဢၼ်ဝႃႈၼၼ်ႉ မၢႆၼိုင်ႈ ၽႂ်ၵေႃႈမုင်ႈမွင်း ၶႂ်ႈမၢၵ်ႈမီးငိုၼ်းၶမ်းၵူႈၵေႃႉ။ မၢႆသွင် ၽႂ်ၵေႃႈမုင်ႈမွင်း ၶႂ်ႈႁႂ်ႈၸိူဝ်ႉၶိူဝ်းၼမ်ၵူႈၵေႃႉ။ မၢႆသၢမ် ၽႂ်ၵေႃႈမုင်ႈမွင်း ၶႂ်ႈဢႃႇယုဢသၢၵ်ႈယၢဝ်းယိုၼ်းၵူႈၵေႃႉ။ မၢႆသီႇ ၽႂ်ၵေႃႈမုင်ႈမွင်း ၶႂ်ႈႁွတ်ႈတီႈလီတီႈမျၢတ်ႈၵူႈၵေႃႉ။ မၢႆၼိုင်ႈ ၽႂ်ၵေႃႈမုင်ႈမွင်း ၶႂ်ႈမီးဢုၵ်ႉၸႃႇၶူဝ်းၶွင်ၵူႈၵေႃႉယဝ်ႉ။ ယွၼ်ႉပိူဝ်ႈသင်လႃႇၼႆ ၵူၼ်းႁဝ်းၼႆႉ ၽႂ်ၵေႃႈၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး၊ ၽႂ်ၵေႃႈၶႂ်ႈမီးငိုၼ်းၶမ်း။ ၵႂၢမ်းတႆးႁဝ်းၵေႃႈဝႃႈဝႆႉ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း။ ၽႂ်မီးငိုၼ်းမၼ်းပဵၼ်ၸဝ်ႈ၊ ၽႂ်မီးၶဝ်ႈမၼ်းပဵၼ်ၶုၼ်။ ငႃႈဝႃႈငိုၼ်းၽႂ်မီးၵေႃႈတိုၼ်းၵျႃႉ။ ယွၼ်ႉပိူဝ်ႈၸိူင်ႉၼင်ႇၼၼ်လႄႈ ၵူၼ်းႁဝ်းၵူႈၵေႃႉ ၽႂ်ၵေႃႈမုင်ႈမွင်း ၶႂ်ႈမီးငိုၼ်းၶမ်းၵူႈၵေႃႉ။ ၵူၺ်းၵႃႈဝႃႈ ႁဝ်းမုင်ႈမွင်းဢဝ်လၢႆလၢႆ ပေႃးၶၢၼ်ႉႁဵတ်းၵၢၼ်မၼ်းတႄႉ ဢမ်ႇၸၢင်ႈမၢၵ်ႈမီးလႆႈၼင်ႇၵဝ်ႇ။ မိူၼ်ၼင်ႇ မေႃသွၼ်လူင်ၸၢႆးၵေႃႇမိူင်းဝႃႈၸိူင်ႉႁိုဝ်ၼႆ ပေႃးၶၢၼ်ႉၵေႃႈၽၢၼ်၊ ပေႃးၽၢၼ်ၵေႃႈတိူၵ်ႈ၊ ပေႃးတိူၵ်ႈၵေႃႈမိူၵ်ႈ၊ ပေႃးမိူၵ်ႈၵေႃႈၸပ်းၸိူၵ်ႈ ၼႆဝႃႈ။ ၸင်ႇဝႃႈ ၵူၼ်းႁဝ်းၶႃႈၼႆႉ မုင်ႈမွင်းၶႂ်ႈမီးငိုၼ်းၶမ်းလၢႆလၢႆၵူၺ်း၊ သမ်ႉၵုမ်ႇၼွၼ်းဝၼ်းသေလႄႈ ယွၼ်းသူးဢဝ်တီႈၸဝ်ႈဝၢၼ်ႈၸဝ်ႈမိူင်း ဢဝ်တီႈၽြႃးပဵၼ်ၸဝ်ႈႁဝ်းၵေႃႈ မၼ်းဢမ်ႇပဵၼ်လႆႈ။ ၵႂၢမ်းတႆးႁဝ်းၵေႃႈဝႃႈ ငိုၼ်းၶမ်းမီးၵူႈပၢႆမႆႉ၊ ၽႂ်ၵႆႉၵေႃႈမၼ်းမီး။ ၸင်ႇဝႃႈ ငိုၼ်းၶမ်းၼႆႉ ယွၼ်ႉပိူဝ်ႈသင်လႄႈ ၶႂ်ႈမီးလႃႇ ပေႃးဝႃႈၼႆၸိုင် ပေႃးႁဝ်းမီးငိုၼ်းၶမ်းၼႆ ႁဝ်းထဝ်ႈတၢၼ်ႇတၢၼ်ႇမၼ်းၵေႃႈ ပိူၼ်ႈဢမ်ႇႁွင်ႉႁဝ်းဝႃႈပူႇ။ မိူၼ်ၼင်ႇႁဝ်းမႃးတူၺ်း ဢၼ်ပဵၼ်ၸၢႆးသၢႆမၢဝ်း ဢႃႇယုပေႃးမီး 70 ပၢႆပၢႆ ဢသၢၵ်ႈ 70 ပၢႆၼႆႉ မၼ်းၵေႃႈဢမ်ႇၸႂ်ႈၵူၼ်းၵေႃႉလဵၵ်ႉယဝ်ႉ။ ဢသၢၵ်ႈ 70 ပၢႆၼႆႉ ဢမ်ႇႁၼ်ပိူၼ်ႈႁွင်ႉမၼ်းၸၢႆးဝႃႈ ပူႇသၢႆမၢဝ်းၼႆသေၵေႃႉ။ ၽႂ်ၽႂ်ၵေႃႈ ၵူၺ်းဢွၼ်ၵၼ်ႁွင်ႉဝႃႈ ၸၢႆးသၢႆမၢဝ်းၼႆတိၵ်းတိၵ်း။ မိူၼ်ၼႆၼင်ႇၵဝ်ႇ ၸၢႆးလၢဝ်သႂ် သမ်ႉပဵၼ်ပီႈၸၢႆးသၢႆမၢဝ်းၵွၼ်ႇ။ ဢသၢၵ်ႈပေႃးၸမ် 80 ယဝ်ႉ ဢမ်ႇႁၼ်ၽႂ်ႁွင်ႉမၼ်းဝႃႈ ပေႃႈထဝ်ႈလၢႆသႂ်၊ ဢမ်ႇႁၼ်ၽႂ်ႁွင်ႉမၼ်းဝႃႈ ပေႃႈထဝ်ႈလၢဝ်သႂ်ၼႆသေၵေႃႉ။ ၽႂ်ၽႂ်ၵေႃႈ ၵူၺ်းႁွင်ႉ ၸၢႆးလၢဝ်သႂ်ၼႆတိၵ်းတိၵ်း ဢမ်ႇၸႂ်ႈႁိုဝ်။ ၸင်ႇဝႃႈ ပေႃးမီးငိုၼ်းၶမ်း ပေႃးမီးၸိုဝ်ႈသဵင်လီၼႆ ထဝ်ႈၵေႃႈမၼ်းဢမ်ႇႁၼ်ထဝ်ႈ၊ ၵူၼ်းတင်းၼမ်ၵေႃႈၼပ်ႉယမ် ၸူမ်းဢုၸူမ်းလၢတ်ႈ ၸူမ်းၶူဝ်ၸူမ်းယုမ်ႉတႃႇသေႇ။ ၸင်ႇဝႃႈ ပေႃးမီးငိုၼ်းၶမ်းၼႆ သၢဝ်ဢွၼ်ႇမၢဝ်ႇဢွၼ်ႇ ပေႃးလုမ်ႉသႂ်ႇႁင်းၵူၺ်း။ ပေႃးမီးငိုၼ်းၶမ်းၵူၺ်းယဝ်ႉ ၽႂ်ၵေႃႈဢမ်ႇၶႂ်ႈဢုပ်ႇ ဢမ်ႇၶႂ်ႈလၢတ်ႈ ဢမ်ႇၶႂ်ႈႁဵတ်းဢူၺ်းၵေႃႉဢူၺ်းသေႇ။ သမ်ႉဝႃႈ ႁၢင်ႈလီတၢၼ်ႇၶုၼ်ၽီၵေႃႈယဝ်ႉ ၽႂ်ဢမ်ႇပေႃးၶႂ်ႈတူၺ်းၼႃႈႁဝ်း ဢမ်ႇၶႂ်ႈဢုပ်ႇ ဢမ်ႇၶႂ်ႈၵဝ်းႁဝ်းလႃးလႃး။ မိူၼ်ၵႂၢမ်းမၢၼ်ႈၶဝ်ဝႃႈ သွားမပါရင်နေ ကားပါရင်ပြီးရော။ ၶဵဝ်ႈဢမ်ႇမီးသေသိၵ်ႈၵေႃႈယႃႇ ပေႃးမီးလူတ်ႉၵႃးတႄႉပေႃးယဝ်ႉ။ ၸင်ႇဝႃႈ ငိုၼ်းၶမ်းၼႆႉ ၽႂ်မီးၵေႃႈမၼ်းလီ။ မိူဝ်ႈပွၵ်ႈၼိုင်ႈ သြႃႇၶဝ် ဢဝ်မၢင်မိုၼ်ႇမႃးယုၵ်ႉၼႄလုၵ်ႈၼွင်ႉတပႄးမၼ်း။ သြႃႇၶဝ်ထၢမ်ဝႃႈ ငိုၼ်းမၢင်မိုၼ်ႇၼႆႉ မီးၽႂ်ၶႂ်ႈလႆႈ။ ၽႂ်ၽႂ်ၵေႃႈ ဢွၼ်ၵၼ်တွပ်ႇဝႃႈ ၶႂ်ႈလႆႈဢိူဝ်ႈ ၼႆၵူႈၵေႃႉ။ ၶိုၼ်းဢဝ်ငိုၼ်းမၼ်း ထူထီထုၵ်ႇထိၵ်ႉ ႁႂ်ႈမၼ်းတုၼ်ႉၵေႃႈ ပိူၼ်ႈတိုၵ်ႉၶႂ်ႈလႆႈယူႇ။ သမ်ႉမႃးဢဝ်ပႅတ်ႈတူၵ်းၼိူဝ်လိၼ်ၵေႃႈ တိုၵ်ႉမီးၵူၼ်းၶႂ်ႈလႆႈမၼ်းယူႇ ငိုၼ်းၼႆႉ။ ယွၼ်ႉပိူဝ်ႈသင်လႄႈ ၶႂ်ႈလႆႈမၢင်မိုၼ်ႇၼႆႉ မၼ်းမႂ်ႇၵေႃႈလီ မၼ်းၵဝ်ႇၵေႃႈယဝ်ႉ မၼ်းႁူႇၵေႃႈယဝ်ႉ ၵႃႈၶၼ်ငိုၼ်းၼၼ်ႉ ဢမ်ႇယွမ်း။ ၵႃႈၶၼ်ငိုၼ်းၼၼ်ႉ မိူၼ်ၵဝ်ႇၵူၺ်း။ ယွၼ်ႉပိူဝ်ႈမၼ်းမီးၵႃႈၶၼ်သေလႄႈ ၶႂ်ႈလႆႈ။ ၸင်ႇဝႃႈ သူၵဝ်ႁဝ်းႁႃးၼႆႉ ၶႂ်ႈမီးငိုၼ်းၵူႈၵေႃႉ ၶႂ်ႈမီးဢုၵ်ႉၸႃႇၶူဝ်းၶွင်ၵူႈၵေႃႉ ၵူၺ်းၵႃႈဝႃႈ မီးၸႂ်ၶႂ်ႈမီးလၢႆလၢႆၵူၺ်းတႄႉ မၼ်းဢမ်ႇမီးမႃးလႆႈႁင်းၵူၺ်း။ ၵုမ်ႇၼွၼ်းဝၼ်းသေလႄႈ ယွၼ်းသူးဢဝ်တႄႉ မၼ်းဢမ်ႇၸႂ်ႈလၢႆးမၼ်းလူး။ မုင်ႈမွင်းလၢႆလၢႆ ပေႃးတူဝ်ၸဝ်ႈၵဝ်ႇ ဢမ်ႇလုၵ်ႉႁဵတ်း ဢမ်ႇလုၵ်ႉသၢင်ႈၼႆၸိုင် မၼ်းဢမ်ႇလႆႈသင်သေလွင်ႈ။ ၵပ်းၵၢႆႇလူၺ်ႈလွင်ႈဢုၵ်ႉၸႃႇၶူဝ်းၶွင် ၽႂ်ၵေႃႈမုင်ႈမွင်းၵူႈၵေႃႉယဝ်ႉ ၶႂ်ႈမီးၵူႈၵေႃႉယဝ်ႉ။ ၵူၺ်းၵႃႈဝႃႈ ဢုၵ်ႉၸႃႇၶူဝ်းၶွင်ၼႆႉ သမ်ႉမီးလၢႆမဵဝ်းၼႆ မီးဝႆႉယူႇထႅင်ႈသီႇမဵဝ်း။ ၼိုင်ႈ ထႃႇဝရဢုၵ်ႉၸႃႇ၊ သွင် ၸိင်ႇၵမဢုၵ်ႉၸႃႇ၊ သၢမ် ဢင်ႇၵသမဢုၵ်ႉၸႃႇ၊ သီႇ ဢၼုၵႃႇမိၵဢုၵ်ႉၸႃႇ။ မၢႆၼိုင်ႈ ထႃႇဝရဢုၵ်ႉၸႃႇၼႆႉ ပဵၼ်သင်လႃႇ ပေႃးၼႆၸိုင် မိူၼ်ၸိူင်ႉၼင်ႇ ဢွင်ႈႁိူၼ်းႁဝ်း လၢၼ်ႉသႅင်ႇႁဝ်း တိုၵ်ႉႁႆႈလွၵ်းၼႃးႁဝ်း ဢၼ်ႁဝ်းၶၢႆႉၵႂႃႇၸွမ်းဢမ်ႇလႆႈၼၼ်ႉ ပိူၼ်ႈႁွင်ႉဝႃႈ ထႃႇဝရဢုၵ်ႉၸႃႇ။ ၵမ်းၼႆႉ မၢႆသွင် ၸိင်ႇၵမဢုၵ်ႉၸႃႇ ဢၼ်ဝႃႈၼႆႉ သမ်ႉပဵၼ်သင်၊ ပဵၼ်ရတၼႃႇ ၵႅဝ်ႈသႅင်ငိုၼ်းၶမ်း လူတ်ႉၵႃး ၶူဝ်းႁိူၼ်းၽိူၼ်ဝၢၼ်ႇႁဝ်း ႁဝ်းၵႂႃႇတၢင်းလႂ် တီႈလႂ်ၼႆၵေႃႈ ၵႂႃႇၸွမ်းႁဝ်းလႆႈၵူႈတီႈတီႈ။ ဢၼ်ၼၼ်ႉသမ်ႉ ယွၼ်ႉပိူဝ်ႈမၼ်းၶၢႆႉလႆႈလႄႈ ပိူၼ်ႈၸင်ႇဢွၼ်ၵၼ်ႁွင်ႉဝႃႈ ၸိင်ႇၵမဢုၵ်ႉၸႃႇ။ မၢႆသၢမ် ဢင်ႇၵသမဢုၵ်ႉၸႃႇ ဢၼ်ဝႃႈၼႆႉ ဢင်ႇၵၼႆႉပဵၼ်တူဝ်ႁဝ်း၊ သမၼႆႉ မၼ်းမိူၼ်တူဝ်ႁဝ်းပဵၼ်ပွတ်းပဵၼ်တွၼ်ႈလႄႈ ဢုၵ်ႉၸႃႇၼႆႉပဵၼ်သင်ၼႆ ပဵၼ်ပိင်ႇၺႃႇႁႃလဵင်ႉတွင်ႉ မိူၼ်ၸိူင်ႉၼင်ႇ မေႃႁဵတ်းႁႆႈႁဵတ်းၼႃးႁိုဝ်၊ မေႃႁေႃႈလူတ်ႉႁေႃႈၵႃးႁိုဝ်၊ မေႃတိၼ်မေႃမိုဝ်း မေႃသွၼ်ၸႃႉၵႂႃႇတင်းမူတ်းတင်းသဵင်ႈ။ ဢၼ်ၼႆႉမၼ်းမိူၼ်ၸိူင်ႉၼင်ႇ တူဝ်ႁဝ်းပဵၼ်ပွတ်းပဵၼ်တွၼ်ႈလႄႈ ပေႃးဢမ်ႇတၢႆပႅတ်ႈ မၼ်းၵေႃႈဢမ်ႇႁၢႆလၢႆ။ ဢၼ်ၼႆႉပိူၼ်ႈႁွင်ႉဝႃႈ ဢင်ႇၵသမဢုၵ်ႉၸႃႇ။ မၢႆသီႇ ဢၼုၵႃႇမိၵဢုၵ်ႉၸႃႇၼႆႉ ပဵၼ်ၵုသူဝ်ႇတၢင်းလီ ဢၼ်သူၸဝ်ႈႁဝ်းၶႃႈ ယၢမ်ႈလႆႈႁဵတ်းသၢင်ႈမႃး။ ၸင်ႇဝႃႈ ဢုၵ်ႉၸႃႇၶူဝ်းၶွင်ၼႆႉ မီးဝႆႉသီႇမဵဝ်း။ ပေႃးၼႆ မၢႆၼိုင်ႈ ထႃႇဝရဢုၵ်ႉၸႃႇ ဢွင်ႈႁိူၼ်းဢွင်ႈယေးႁဝ်းၼႆႉၵေႃႈ ႁဝ်းလူဝ်ႇလႆႈမီး။ ဢွင်ႈႁိူၼ်းႁဝ်းမီးၼမ်ၵႃႈႁိုဝ်ၵေႃႈ ၶႅမ်ႉၵႃႈၼၼ်ႉယဝ်ႉ။ ႁဝ်းၵႂႃႇတီႈလႂ်ဝၢၼ်ႈလႂ်ၵေႃႈ ဢမ်ႇလႆႈယၢပ်ႇၸႂ်။ ပေႃးဝႃႈႁဝ်းဢမ်ႇမီးဢွင်ႈႁိူၼ်းယေး ပေႃးၼႆၸိုင် လႆႈၶၢတ်ႈပိူၼ်ႈ လႆႈယိမ်ပိူၼ်ႈယူႇၼႆၵေႃႈ ၸႂ်ႁဝ်းၵေႃႈတေႃႈဢမ်ႇမူၼ်ႈဢမ်ႇသိူဝ်း၊ ႁႃငိုၼ်းၵေႃႈဢမ်ႇမီးတႃႇၸုႁွမ် ၸႃႉၵႂႃႇတင်းသဵင်ႈၸိူဝ်းၼႆႉ။ မၼ်းပဵၼ်ၸိူင်ႉၼင်ႇၼႆ။ မိူၼ်ၸိူင်ႉၼင်ႇ တိုၵ်ႉႁႆႈလွၵ်းၼႃးႁဝ်းၵေႃႈ တေႃႈၼၼ်ႉယဝ်ႉ။ မီးၼမ်ၵႃႈႁိုဝ် လီၵႃႈၼၼ်ႉယဝ်ႉ။ ပေႃးမီးၼမ်ၵေႃႈ လႆႈၽုၵ်ႇသွမ်ႈၼမ်၊ ပေႃးလႆႈၽုၵ်ႇသွမ်ႈၼမ်ၵေႃႈ လႆႈၶၢႆၼမ်၊ ပေႃးလႆႈၶၢႆၼမ်ၵေႃႈ တေမီးငိုၼ်းၶမ်းၼမ်၊ ပေႃးမီးငိုၼ်းၶမ်းၼမ်ၵေႃႈ တေပဵၼ်ၽူႈမၢၵ်ႈသထေး။ ၸင်ႇဝႃႈ ထႃႇဝရဢုၵ်ႉၸႃႇၼႆႉၵေႃႈ လီမီးဢေႃႈ။ ၵူၺ်းၵႃႈဝႃႈ ယႃႇပေလိုမ်းဝႃႈ ဢွင်ႈႁိူၼ်းဢၼ်ႁဝ်းမီးဝႆႉၼႆႉ ၸႂ်ႉတိုဝ်းလႆႈ မိူဝ်ႈတိုၵ်ႉမီးဢႃႇယုသၢႆၸႂ် တီႈၼႂ်းမိူင်းၵူၼ်းၵူၺ်း။ မိူၼ်ၼင်ႇႁဝ်းတေၵႂႃႇမိူင်းပိူၼ်ႈၼႆ ဢွင်ႈႁိူၼ်းၼၼ်ႉ ႁဝ်းဢဝ်ၵႂႃႇၸွမ်းႁဝ်းဢမ်ႇလႆႈ။ ယွၼ်ႉပိူဝ်ႈမၼ်းယွင်ႈၵႂႃႇၸွမ်းဢမ်ႇလႆႈလႄႈ ၸင်ႇဢွၼ်ၵၼ်ႁွင်ႉဝႃႈ ထႃႇဝရဢုၵ်ႉၸႃႇ။ ဢွင်ႈႁိူၼ်းၵေႃႈလူဝ်ႇလႆႈမီး၊ တိုၵ်ႉႁႆႈလွၵ်းၼႃးၵေႃႈလူဝ်ႇလႆႈမီး။ ၵူၺ်းၵႃႈဝႃႈ ႁဝ်းယႃႇပေလိုမ်း ဢွင်ႈႁိူၼ်းႁဝ်းၵေႃႈယဝ်ႉ တိုၵ်ႉႁႆႈလွၵ်းၼႃးႁဝ်းၵေႃႈယဝ်ႉ မၼ်းဢမ်ႇလွတ်ႈၾႆးမႆႈ၊ မၼ်းဢမ်ႇလွတ်ႈၼမ်ႉလႆ၊ မၼ်းဢမ်ႇလွတ်ႈၶုၼ်သိမ်း၊ ယၢၼ်ႇသူႇႁႃႈပႃးဢမ်ႇလွတ်ႈလႆႈ။ ဢၼ်ၼႆႉၵေႃႈ ယႃႇပေလူင်လိုမ်း။ ၵမ်းၼႆႉသမ်ႉ ယႃႇပေလိုမ်းဝႃႈ ဢွင်ႈႁိူၼ်းႁဝ်းၼၼ်ႉ ႁဝ်းၶႃႈၸႂ်ႉတိုဝ်းလႆႈ မိူဝ်ႈၽွင်းမီးၼႂ်းမိူင်းၵူၼ်းၵူၺ်း၊ ပေႃးၵႂႃႇတၢင်ႇတီႈတၢင်ႇလႅၼ် ဢမ်ႇဢဝ်ၵႂႃႇၸွမ်းလႆႈလႃးလႃး။ ၵမ်းၼႆႉမႃးထႅင်ႈမၢႆသွင် ၸိင်ႇၵမဢုၵ်ႉၸႃႇ ပဵၼ်ရတၼႃႇၵႅဝ်ႈသႅင်ငိုၼ်းၶမ်းႁဝ်း။ ငိုၼ်းၶမ်းၼႆႉ ၽႂ်မီးၵေႃႈတိုၼ်းၶႅမ်ႉ။ ၵႂၢမ်းၸၢႆးသၢႆမၢဝ်းဝႃႈ ပေႃးမီးငိုၼ်းၶမ်း ၸွင်ႇမီးပီႈၼွင်ႉ၊ ပေႃးဢမ်ႇမီးငိုၼ်းၶမ်း ဢမ်ႇမီးပီႈၼွင်ႉ။ မၼ်းမိူၼ်ၸိူင်ႉၼၼ်ယဝ်ႉ။ ၵူၺ်းၵႃႈဝႃႈ ၵပ်းၵၢႆႇလူၺ်ႈလွင်ႈငိုၼ်းၶမ်းၼႆႉ သမ်ႉမီးထႅင်ႈၶေႃႈၵႂၢမ်းမၼ်းသီႇၶေႃႈ။ ငိုၼ်းၼႆႉ ပေႃးမေႃၸႂ်ႉပဵၼ်ငိုၼ်း၊ ပေႃးဢမ်ႇမေႃၸႂ်ႉၶဵၼ်ၵိုၼ်း။ ၵမ်းၼႆႉ ပေႃးၸႂ်ႉဢမ်ႇမႅၼ်ႈတီႈမႅၼ်ႈဢွင်ႇမၼ်းသမ်ႉ ပဵၼ်ပိုၼ်းႁၢင်ႈၸႃႉ ပဵၼ်ပိုၼ်းႁၢင်ႈႁၢႆႉ။ ပေႃးၸႂ်ႉမႅၼ်ႈတီႈမႅၼ်ႈဢွင်ႇမၼ်းသမ်ႉ ပဵၼ်ပိုၼ်းႁၢင်ႈၵျႃႉၼႆ မီးဝႆႉယူႇသီႇမဵဝ်း။ ပေႃးၼႆ ငိုၼ်းၼႆႉ ပေႃးမေႃၸႂ်ႉပဵၼ်ငိုၼ်း ႁဝ်းသမ်ႉတေၵႂႃႇၸႂ်ႉတီႈလႂ်လႃႇ။ တီႈၼႆႈတေလၢတ်ႈလွင်ႈၸႂ်ႉမၼ်း ၼႂ်းလေႃးၵီႇလႄႈ ၼႂ်းလေႃးၵုတ်ႉထႅင်ႈသွင်မဵဝ်း။ မၢႆၼိုင်ႈ တေလၢတ်ႈလွင်ႈၸႂ်ႉၼႂ်းလေႃးၵီႇဢွၼ်တၢင်း။ ငိုၼ်းၼႆႉ ႁဝ်းတေၵႂႃႇၸႂ်ႉတီႈလႂ်လႃႇ ပေႃးၼႆၸိုင် မၢႆၼိုင်ႈ တႃႇၼုင်ႈတႃႇမႆႁဝ်း။ မိူဝ်ႈႁဝ်းသိုဝ်ႉၼၼ်ႉၵေႃႈ သမ်ႉလူဝ်ႇမေႃၸႂ်ႉၼင်ႇၵဝ်ႇ။ ၼႆၵေႃႈ သမ်ႉမီးထႅင်ႈ ၵႃႇလတေႇသ ပုၵ်ႉၵလ ထႅင်ႈသၢမ်မဵဝ်း။ ဢၼ်လူဝ်ႇၸႂ်ႉၶူဝ်းၼုင်ႈတၢင်းမႂ်ႇ ဢၼ်ဝႃႈၼႆႉ မၼ်းတေမီး ၼိုင်ႈ ဢယွႆႇၸူဝ်ႈပၢၼ်ႁဝ်း၊ သွင် ၶၢဝ်းယၢမ်းမၼ်း၊ သၢမ် ဢွင်ႈတီႈမၼ်းၼႆ မီးသၢမ်မဵဝ်း။ မၢႆၼိုင်ႈ ဢယွႆႇႁဝ်း ၸူဝ်ႈပၢၼ်ႁဝ်း။ သင်ၸိူဝ်ႉဝႃႈ ႁဝ်းမီးငိုၼ်းၶမ်းယဝ်ႉ သိုဝ်ႉၶူဝ်းၼုင်ႈတၢင်းမႂ်ႇ သိုဝ်ႉၼုင်ႈလႄႈ ဢမ်ႇပဵၼ်သင်။ ၵူၺ်းၵႃႈဝႃႈ ဢၼ်ႁဝ်းသိုဝ်ႉၼၼ်ႉ လူဝ်ႇႁႂ်ႈမၼ်းလႅပ်ႈတင်းႁၢင်ႈႁဝ်း။ လႅပ်ႈႁၢင်ႈၸိူဝ်ႉလႃႇ ပေႃးၼႆ မိူၼ်ၸိူင်ႉၼင်ႇ ပၢၼ်ဢႃႇယု 40၊ 50၊ 60 ၼႆၼႆ မႃးၵၢၼ်မႃးၵျွင်းၼႆလႄႈသင် ၵႂႃႇၼႂ်းၵႄႈၵၢင်ပိူၼ်ႈလႄႈသင် ၼုင်ႈဢၼ်မၼ်းၵိုင်ႇတၢၼ်ႇပၢၼ်ႁဝ်းၼႆၵေႃႈ လီတူၺ်းယူႇယဝ်ႉ။ မိူၼ်ၸိူင်ႉၼင်ႇ မီးၼၢင်းယိင်းဢွၼ်ႇၵေႃႉၼိုင်ႈ ဢႃႇယုမွၵ်ႈ 7 ၶူပ်ႇၼႆ ဝႆႉၶူၼ်ႁူဝ်ဢွၼ်ႇ ယွႆးပွၵ်ႉယွၵ်ႉဢွၼ်ႇသေ သမ်ႉမႃးၼုင်ႈသိူဝ်ႈၶႅၼ်ပွတ်းဢွၼ်ႇ ၼုင်ႈတင်းသၵၢတ်ႉသေလႄႈ တိုဝ်းမူင်တိၼ်သေ ၵျွၵ်ႉလဵတ်းၵျွၵ်ႉဢွင်ႇၼႆ လီတူၺ်းတႄႉတႄႉ။ ယွၼ်ႉပိူဝ်ႈဝႃႈ လႅပ်ႈတင်းႁၢင်ႈတူဝ်ၶိင်းမၼ်းလႄႈ ႁၢင်ႈၵေႃႈႁၢင်ႈလီ လီၵေႃႈလီတူၺ်း။ ၸမ်ဝႃႈ ၸိူဝ်းဢႃႇယု 70-80 ႁႂ်ႈၵႂႃႇႁဵတ်းၸိူင်ႉၼၼ် မၼ်းဢမ်ႇလီတူၺ်းသေဢိတ်း။ ၸင်ႇဝႃႈ ႁဝ်းၼုင်ႈၶူဝ်းၼႆၵေႃႈ မၼ်းလူဝ်ႇလႅပ်ႈပၢၼ်ႁဝ်း ဢယွႆႇႁဝ်းဢေႃႈ။ ပေႃးပဵၼ်ပၢၼ်လုၵ်ႈဢွၼ်ႇၼႆၵေႃႈ ႁႂ်ႈမၼ်းၵိုင်ႇတၢၼ်ႇလုၵ်ႈဢွၼ်ႇ။ ပေႃးပဵၼ်ပၢၼ်မၢဝ်ႇသၢဝ်ၼႆၵေႃႈ ႁႂ်ႈမၼ်းၵိုင်ႇတၢၼ်ႇၵၼ်တင်းပၢၼ်မၢဝ်ႇသၢဝ်။ ပၢၼ်ပေႃႈႁိူၼ်းၼုမ်ႇ မႄႈႁိူၼ်းၼုမ်ႇ ၸႃႉၵႂႃႇၸိူဝ်းၼႆႉ လူဝ်ႇႁႂ်ႈမၼ်းၼုင်ႈ ႁႂ်ႈမၼ်းလႅပ်ႈႁၢင်ႈႁဝ်းၼႆ။ ဢၼ်ၼႆႉပိူၼ်ႈႁွင်ႉဝႃႈ ပုၵ်ႉၵလႃႉ ႁႂ်ႈမၼ်းမႅၼ်ႈဢယွႆႇႁဝ်း။ ၼႆႉလၢႆးၼုင်ႈၶူဝ်းတၢင်းမႂ်ႇ။ ၵမ်းၼႆႉ ၸွမ်းၶၢဝ်းယၢမ်းၼႆ သမ်ႉမီးထႅင်ႈ။ ပေႃးၶၢဝ်းၵတ်းၵေႃႈ လူဝ်ႇၼုင်ႈဢၼ်ၼႃ ဢၼ်ဢုၼ်ႇ။ ပေႃးၶၢဝ်းမႆႈၵေႃႈ လူဝ်ႇၼုင်ႈဢၼ်မၢင်။ ပေႃးၶၢဝ်းၽူၼ်ၵေႃႈ လူဝ်ႇၼုင်ႈမဵဝ်းဢၼ်လွတ်ႈၽူၼ်။ ႁဝ်းလူဝ်ႇၼုင်ႈႁႂ်ႈမၼ်းမႅၼ်ႈၸွမ်း ၵႃႇလတေႇသ ၶၢဝ်းယၢမ်းမၼ်းၼႆ။ ဢၼ်ၼႆႉၵေႃႈ ႁဝ်းလူဝ်ႇမေႃလိူၵ်ႈ။ ၵမ်းၼႆႉ သမ်ႉမီးထႅင်ႈ တေႇသ လွင်ႈႁဝ်းၼုင်ႈၶူဝ်းၼႆႉ ပေႃးမႃးၵၢၼ်မႃးၵျွင်းၼႆ ၼုင်ႈၶူဝ်းတႆးဢွၼ်ႇႁဝ်းသေလႄႈမႃးၼႆ မၼ်းၵေႃႈလီတူၺ်းတႄႉတႄႉ။ တေႇသ ႁႂ်ႈမၼ်းမႅၼ်ႈတီႈဢွင်ႈမၼ်း။ မိူၼ်ၼင်ႇတေၵႂႃႇပွႆးပၢင်ၶႅၵ်ႇ ႁဝ်းသမ်ႉၼုင်ႈတင်းၶူဝ်းယေႃးၵီႇသေလႄႈၵႂႃႇၵေႃႈ ဢမ်ႇလီတူၺ်းၼင်ႇၵဝ်ႇ။ ပိူၼ်ႈတေႁုၼ်ႉၶူဝ်ၼႃႈႁဝ်းလၢႆလၢႆၵူၺ်း။ ၸင်ႇဝႃႈ ၵႃႇလတေႇသၼႆၵေႃႈ လူဝ်ႇၼင်ႇၵဝ်ႇ။ လွင်ႈၼုင်ႈၶူဝ်းၼုင်ႈလဵင်ႉၼႆႉ မၢႆၼိုင်ႈ လွင်ႈၼုင်ႈၼွင်ႈမႂ်ႇ ၼုင်ႈၵေႃႈ ႁႂ်ႈမၼ်းမႅၼ်ႈၸွမ်းၸူဝ်ႈပၢၼ်ဢယွႆႇႁဝ်း၊ ႁႂ်ႈမၼ်းမႅၼ်ႈၸွမ်းၶၢဝ်းယၢမ်း ရႃႇသီႇဢုတု ၶၢဝ်းၽူၼ် ၶၢဝ်းမႆႈ ၶၢဝ်းၵတ်း၊ တေႇသ ႁႂ်ႈမႅၼ်ႈတီႈဢွင်ႈမၼ်း။ ၵမ်းၼႆႉ မၢႆသွင် တႃႇၵိၼ်တႃႇယမ်ႉ ႁဝ်းမီးငိုၼ်းၶမ်းၼႆ သိုဝ်ႉၵိၼ်လႄႈ မဵဝ်းဢၼ်တေမီးဢဵၼ်မီးႁႅင်း။ ပေႃးၵိၼ်ဢၼ်မီးဢဵၼ်မီးႁႅင်းၵေႃႈ ၵူၼ်းႁဝ်းၼႆႉ ပၢႆးယူႇလီတေၶႅမ်ႉ။ ပေႃးပၢႆးယူႇလီၶႅမ်ႉ ပေႃးပၢႆးယူႇလီႁဝ်းၶႅမ်ႉ ဢႃႇယုႁဝ်းၵေႃႈတေယၢဝ်း။ ပေႃးဢႃႇယုယၢဝ်း တေလႆႈၸၢမ်ႇၸေးၸိမ်ႇ ၼႂ်းလေႃးၵႃႉႁိုင်ႁိုင်ဢမ်ႇၵႃး တေမီးၶၢဝ်းယၢမ်းႁဵတ်းၵၢၼ် ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၵၢၼ်ၵုသူဝ်ႇၵႂႃႇလႆႈႁိုင်ႁိုင်။ ႁဝ်းလူဝ်ႇမေႃၵိၼ် ဢၼ်မႅၼ်ႈၸွမ်းပၢႆးယူႇလီႁဝ်းတႄႉတႄႉ။ ႁႂ်ႈမေႃယူႇၸွမ်းသိၼ် ၵိၼ်ၸွမ်းထမ်းထႅင်ႈ။ မဵဝ်းဢၼ်ဢမ်ႇမႅၼ်ႈပၢႆးယူႇလီႁဝ်းၼၼ်ႉ ႁဝ်းယႃႇပေၵိၼ်။ မဵဝ်းၽိတ်းသိၼ်ၽိတ်းထမ်းၵေႃႈ ယႃႇပေၵႂႃႇၵိၼ်လႃးလႃး။ မႃးထႅင်ႈ တႃႇယူႇတႃႇသဝ်း မိူၼ်ၼင်ႇႁိူၼ်းႁဝ်း ဢွင်ႈတီႈယူႇတၼ်းသဝ်းႁဵတ်းလႄႈ မီးငိုၼ်းမႃး ၵၢႆႇၶႅမ်ႉၶႅမ်ႉ ႁဵတ်းၶႅမ်ႉၶႅမ်ႉ။ လွင်ႈၵႂႃႇလွင်ႈပႆၵေႃႈ သိုဝ်ႉလႄႈလူတ်ႉၵႃးတႃႇၶီႇ။ လွင်ႈတႃႇပၢႆးပိင်ႇၺႃႇႁဝ်း တႃႇပၢႆးပိင်ႇၺႃႇလုၵ်ႈလၢင်းႁဝ်းၵေႃႈ ၸႂ်ႉလႄႈငိုၼ်းၶမ်းဢၼ်ႁဝ်းမီးၼၼ်ႉ ၶိုၼ်ႈႁဵၼ်းၼႂ်းမိူင်းႁဝ်းဢမ်ႇၵႃး ၶိုၼ်ႈပႃးႁူင်းႁဵၼ်းၼွၵ်ႈမိူင်းပုၼ်ႉလႄႈ ႁဵတ်းႁႂ်ႈပၢႆးပိင်ႇၺႃႇလုၵ်ႈလၢင်းႁဝ်း ၶိုၼ်ႈယႂ်ႇမႂ်ႇသုင်။ ဢၼ်ၼႆႉၵေႃႈ ႁဝ်းလူဝ်ႇၸႂ်ႉငိုၼ်းၶမ်း ႁႂ်ႈမၼ်းမီးၽွၼ်းလီတႃႇပၢႆးပိင်ႇၺႃႇ။ ၵူၺ်းၵႃႈဝႃႈ ၵူၼ်းႁဝ်းၼႆႉ ဢႃႇႁႃႇရဢၼ်သႂ်ႇၼႂ်းတွင်ႉတႄႉ ႁဝ်းႁႃသႂ်ႇယူႇၵူႈမိူဝ်ႈၵူႈဝၼ်းသေတႃႉ ဢၼ်ႁႃသႂ်ႇဢႃႇႁႃႇရၼႂ်းဢွၵ်းဢေႃသမ်ႉ ႁဝ်းဢမ်ႇၶၢမ်ႇသဵင်ႈငိုၼ်းလႆႈ။ ဢႃႇႁႃႇရဢၼ်သႂ်ႇၼႂ်းဢွၵ်းဢေႃႁဝ်းသမ်ႉ ပဵၼ်သင်လႃႇ ပေႃးၼႆၸိုင် သိုဝ်ႉလူလႄႈပပ်ႉလိၵ်ႈ ဢၼ်မီးတၢင်းႁူႉ ထွမ်ႇလႄႈပၢင်တၢၼ်ႈၶႆႈ ထွမ်ႇလႄႈထမ်းတြႃး ထွမ်ႇလႄႈပိုၼ်း ၸႃႉၵႂႃႇတင်းမူတ်းတင်းသဵင်ႈ ၸိူဝ်းၼႆႉလႄႈသင် ႁဝ်းလူဝ်ႇႁႃတၢင်းႁူႉ သႂ်ႇၼႂ်းဢွၵ်းဢေႃၸဝ်ႈၵဝ်ႇ ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင် ႁႂ်ႈမီးတၢင်းႁူႉၼမ်တၢင်းႁၼ်ၵႂၢင်ႈ။ ပေႃးႁဝ်းမီးတၢင်းႁူႉၼမ်ၵေႃႈ ႁဝ်းၸင်ႇၸၢင်ႈလႆႈဢွၼ်ႁူဝ်ပိူၼ်ႈၼၼ်ႉၼႃႇ။ ၸင်ႇဝႃႈ ၼႂ်းလေႃးၵႃႉၼႆႉ ၵူၼ်းလူလိၵ်ႈလႄႈ ၵူၼ်းဢမ်ႇလူလိၵ်ႈ မၼ်းပိူင်ႈၵၼ်ၸိူင်ႉႁိုဝ်ၼႆ ၵူၼ်းလူလိၵ်ႈၼႆႉ မိူၼ်ၼင်ႇႁိူၼ်းဢၼ်မီးႁူးလႅင်း ႁိူဝ်ႈႁိူင်းပိူင်းသႂ်ဝႆႉ တီႈၼႂ်းႁိူၼ်းၼၼ်ႉ။ ၵူၼ်းဢမ်ႇလူလိၵ်ႈၼႆႉ မၼ်းမိူၼ်ၸိူင်ႉၼင်ႇ ႁိူၼ်းဢၼ်ဢမ်ႇမီးႁူးလႅင်း လပ်းသိင်ႇၵႂႃႇသိင်ႇၼႂ်းႁိူၼ်းၼၼ်ႉ။ ပေႃးၼႆ လၢႆးလူလိၵ်ႈၼႆႉ သမ်ႉမီးထႅင်ႈသၢမ်မဵဝ်း။ မၢႆၼိုင်ႈ ဢဝ်တႃသေလႄႈလူလိၵ်ႈ၊ မၢႆသွင် ဢဝ်ႁူသေလႄႈလူလိၵ်ႈ၊ မၢႆသၢမ် ဢဝ်တိၼ်သေလႄႈလူလိၵ်ႈၼႆ မီးဝႆႉယူႇသၢမ်မဵဝ်း။ မၢႆၼိုင်ႈ ဢဝ်တႃသေလႄႈလူလိၵ်ႈ ဢၼ်ဝႃႈၼႆႉ ဢၼ်ႁဝ်းသိုဝ်ႉပပ်ႉလိၵ်ႈသေလႄႈလူ ၸိူဝ်းၼၼ်ႉလႄႈသင်၊ ဢၼ်ႁဝ်းတူၺ်းၼႂ်းငဝ်းတူင်ႉလႄႈသင်၊ ဢၼ်ၼႆႉမၼ်းမိူၼ်ၸိူင်ႉၼင်ႇ ဢဝ်တႃသေလႄႈတူၺ်း၊ ဢဝ်တႃႁဝ်းသေလႄႈလူလိၵ်ႈ၊ ပေႃးၼႆ ဢဝ်ႁူသေလႄႈလူလိၵ်ႈၼၼ်ႉၼႃႇ။ ဢၼ်ႁဝ်းထွမ်ႇတြႃးႁိုဝ်၊ ထွမ်ႇပၢင်တၢၼ်ႈၶႆႈႁိုဝ်၊ ထွမ်ႇပိူၼ်ႈလၢတ်ႈလွင်ႈၶိုၼ်ႈယႂ်ႇမႂ်ႇသုင် ပၢႆးမၢၵ်ႈမီး ပၢႆးပိင်ႇၺႃႇ ပၢႆးၽႃႇသႃႇ ပၢႆးယူႇလီ တေၵႂႃႇတင်းသဵင်ႈ။ ဢဝ်ႁူႁဝ်းသေလႄႈလူလိၵ်ႈ၊ ဢဝ်တိၼ်ႁဝ်းသေလႄႈလူလိၵ်ႈလႃႇ ပေႃးၼႆ ဢွၵ်ႇၶၢဝ်းတၢင်း ဢွၵ်ႇဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ၊ မိူင်းၼိုင်ႈယဝ်ႉမိူင်းၼိုင်ႈ၊ 1 ပီ 1 ပွၵ်ႈ ဢွၵ်ႇလဵပ်ႈႁဵၼ်း မိူင်းၼိုင်ႈယဝ်ႉမိူင်းၼိုင်ႈ။ ဢၼ်ၼႆႉပွင်ႇဝႃႈ ဢဝ်တိၼ်ႁဝ်းသေလူလိၵ်ႈ။ ၸင်ႇဝႃႈ လၢႆးလူလိၵ်ႈၼႆႉ မီးဝႆႉသၢမ်မဵဝ်း။ ဢၼ်လၢတ်ႈၵႂႃႇပၼ်ႇၼိူဝ်ၼႆႉ ပဵၼ်ပုၼ်ႈတႃႇလေႃးၵီႇၵူၺ်း။ ၵမ်းၼႆႉမႃးထႅင်ႈ ၼႂ်းလေႃးၵုတ်ႉတရႃႇ သမ်ႉလႆႈၸႂ်ႉၵႃႈလႂ်လႃႇ ငိုၼ်းၼႆႉ ပေႃးၼႆၸိုင် ဢၼ်ႁဝ်းလူႇႁဝ်းတၢၼ်းၼႆႉ ဢၼ်ႁဝ်းၵၢပ်ႈသွမ်းသင်ႇၶႃႇၸဝ်ႈၶဝ် သတ်ႉထႃႇၸႃႇၵ ၶိင်းၼၢႆးယိင်းၸၢႆး လူႇတၢၼ်းထမ်ႇမပူႇၸႃႇလႄႈသင် လူႇတၢၼ်းတမ်ႈတီႈၵွင်းမူးလႄႈသင် လူႇတၢၼ်းၵျွင်းလႄႈသင် ဢၼ်ၼႆႉႁဝ်းသမ်ႉဢဝ်ငိုၼ်းႁဝ်းဢၼ်ၼႆႉသေ လူႇတၢၼ်းၼႂ်းသႃႇသၼႃႇၼႆႉ ငိုၼ်းၼႆႉသမ်ႉၶိုၼ်းယုၵ်ႉယွင်ႈႁွင်ႈသုင်ႁဝ်းၽႅဝ် မိူဝ်းႁွတ်ႈတီႈလီမိူင်းၽီၼိပ်ႉပၢၼ်ႇ။ ၸင်ႇဝႃႈငိုၼ်းၼႆႉပေႃးမေႃၸႂ်ႉ ၼႂ်းလေႃးၵီႇၵေႃႈမီးၽွၼ်းလီ ၼႂ်းလေႃးၵုတ်ႉတရႃႇၵေႃႈမီးၽွၼ်းလီၼင်ႇၵဝ်ႇ။ ၸင်ႇဝႃႈငိုၼ်းၼႆႉပေႃးမေႃၸႂ်ႉပဵၼ်ငိုၼ်း။ မၢႆသွင် ပေႃးဢမ်ႇမေႃၸႂ်ႉၶဵၼ်ၵိုၼ်း။ ၶဵၼ်ၵိုၼ်းၸိူင်ႉႁိုဝ်လႃႇ။ ႁူႉယူႇႁဝ်းမီးလိူတ်ႈသုင် မီးတၢင်းပဵၼ်လိူတ်ႈသုင်ၼႆ သမ်ႉၶႂ်ႈၵိၼ်ၼိူဝ်ႉမူၼမ်ၼမ်။ ႁူႉယူႇႁဝ်းမီးယဵဝ်ႈဝၢၼ် သမ်ႉၵႆႉၵႆႉၵိၼ်ၼမ်ႉၼဵင်ႈၸဵမ် ၼမ်ႉၼဵင်ႈဝၢၼ်ၼႆၵေႃႈ တေၸဵဝ်းၵႂႃႇပႃးၵူၺ်း။ မၢင်ၸိူဝ်းမီးငိုၼ်းမီးၶမ်းယဝ်ႉ သမ်ႉသုၺ်ႇႁွႆႈသၢႆၶေႃးၸိူဝ်းၼႆႉ။ ၼႆၵေႃႈ မိူဝ်ႈပူၼ်ႉမႃး 7 8 9 ပီၼၼ်ႉ ယၢမ်ႈငိၼ်းတီႈမိူင်းမၢဝ်း ပွၵ်ႈၼိုင်ႈ တီႈၶူဝ်ၼမ်ႉမၢဝ်းၼၼ်ႉ မီးယႃႈထဝ်ႈၶႄႇၵေႃႉၼိုင်ႈ ၵၢင်ၼႂ်လုၵ်ႉၸဝ်ႉၸဝ်ႉသေလႄႈ ပႆတၢင်း ပူၼ်ႉတႃႇပၢႆးယူႇလီတေၶႅမ်ႉ သမ်ႉႁွႆႈသၢႆၶေႃးသဵၼ်ႈယႂ်ႇယႂ်ႇဢၼ်ၼိုင်ႈသေလႄႈ ပႆတၢင်း။ မိူဝ်ႈၼၼ်ႉ မီးၵူၼ်းၸၢႆးဢွၼ်ႇသွင်ၵေႃႉ ၶီႇတၢင်းလူတ်ႉသေလႄႈ မႃးၵိုတ်းႁိမ်းမၼ်း မႃးႁၼ်သၢႆၶေႃး သၢႆသွႆးမၼ်းယႂ်ႇယႂ်ႇ သႂ်ႇဝႆႉတီႈၶေႃးယႃႈၶႄႇထဝ်ႈၵေႃႉၼၼ်ႉၼႆၵေႃႈ ၶႃသွင်ၵေႃႉၸၼ်ထၢဝ်ဢဝ်သၢႆၶေႃးယႃႈထဝ်ႈ။ သၢႆသွႆးတႄႉၶၢတ်ႇယူႇ ၵူၺ်းၵႃႈဝႃႈ သၢႆလၢၵ်ႈၽွႆး ဢၼ်ႁွႆႈၶေႃးယႃႈထဝ်ႈၶႄႇၼၼ်ႉ သမ်ႉဢမ်ႇၶၢတ်ႇလႄႈ ဢဝ်ၵွၵ်းႁူဝ်ယႃႈထဝ်ႈၶႄႇ ၵႂႃႇၽတ်းသႂ်ႇတီႈၵႅၼ်ႇၵႅၼ်ႇသေ ႁူဝ်တႅၵ်ႇလႆႈၶိုၼ်ႈႁူင်းယႃၵႂႃႇ။ ၸၢမ်းႁႂ်ႈမၼ်းႁွႆႈလၢၵ်ႈၽွႆးလၢႆလၢႆၵူၺ်းၼႆ တေဢမ်ႇမီးၽႂ်မႃးႁိမ်မၼ်း။ ၸင်ႇဝႃႈ ႁဝ်းႁွႆႈသၢႆၶေႃးၼၼ်ႉ တႃႇပိူၼ်ႈတူၺ်းႁႃႉ တႃႇႁဝ်းတူၺ်းႁႃႉ ဢၼ်ဝႃႈၼၼ်ႉၼႆၵေႃႈ ၵမ်ႈၼမ်ၼမ်တႄႉ တေတွပ်ႇဝႃႈ တႃႇပိူၼ်ႈတူၺ်းၼႆၵူႈၵေႃႉ။ တူၺ်းလေႃႇ မၢင်ၵေႃႉၵေႃႈ သိုဝ်ႉႁွႆႈမႂ်ႇမႂ်ႇ သမ်ႉၶႂ်ႈမႅၼ်ႈၼႄပိူၼ်ႈ ပေႃးထိုင်ၼႂ်းၵႄႈၵၢင်ပိူၼ်ႈမႃး ဢုပ်ႇလၢတ်ႈလၢတ်ႈၼႄ ထူၵ်းၼႄသၢႆသွႆးပီႈႁူၶဝ်ၼၼ်ႉ ဢမ်ႇထၢတ်ႇဢမ်ႇဝၢႆး။ ၸင်ႇဝႃႈ ယွၼ်ႉပိူဝ်ႈႁဝ်းၶႂ်ႈႁၢင်ႈလီလႄႈ ႁဝ်းၸင်ႇႁွႆႈ။ ၵူၺ်းၵႃႈဝႃႈ ႁဝ်းႁွႆႈတႄႉ ႁဝ်းႁၢင်ႈလီယူႇသေတႃႉၵေႃႈ ပေႃးၵႂႃႇထူပ်းၺႃးၵူၼ်းဢမ်ႇလီ ၵူၼ်းဢမ်ႇလီၼၼ်ႉမႃးႁၼ် မၼ်းၸၢင်ႈၵႂႃႇၸူၵ်ႉတႃၶဝ်ဢေႃႈ။ မိူၼ်တင်းႁဝ်းၵႂႃႇႁွင်ႉၽူႈၶဵၼ်မႃးသႂ်ႇတူဝ်ႁဝ်းၵူၺ်း။ ၸင်ႇဝႃႈ ငိုၼ်းၼႆႉ ပေႃးဢမ်ႇမေႃၸႂ်ႉၶဵၼ်ၵိုၼ်း။ ၵမ်းၼႆႉ ပေႃးၸႂ်ႉဢမ်ႇမႅၼ်ႈတီႈမၼ်း သမ်ႉပဵၼ်ပိုၼ်းႁၢင်ႈၸႃႉ။ မိူၼ်ၸိူင်ႉၼင်ႇ ႁဝ်းၶႂ်ႈမီးငိုၼ်းၶမ်း သမ်ႉၵႂႃႇႁဵတ်းလၢၼ်ႉၼိူဝ်ႉ ဢဝ်သၢႆၸႂ်ပိူၼ်ႈတၢႆသေလႄႈ မၢၵ်ႈမီးၼႆႉ ဢမ်ႇၶႅမ်ႉ။ တူဝ်ႁဝ်းတၢႆၵႂႃႇၵေႃႈ ၸိုဝ်ႈသဵင်ႁဝ်းၼၼ်ႉဢမ်ႇႁၢႆ၊ ၵူၼ်းတင်းၼမ်တင်းလၢႆ တေၵႆႉသမ်ႉၸိုဝ်ႈႁဝ်းဝႆႉယူႇသေႇသေႇ။ ၸင်ႇဝႃႈ မီးငိုၼ်းၶမ်းယဝ်ႉ ၸႂ်ႉဢမ်ႇမႅၼ်ႈဢွင်ႇမႅၼ်ႈတီႈမၼ်း ၶႂ်ႈမီးငိုၼ်းထႅင်ႈၼႆၵေႃႈ ၵူဝ်ၸိုဝ်ႈသဵင်ႁဝ်းၼဝ်ႈ။ ၸိုဝ်ႈသဵင်ႁဝ်းၼဝ်ႈသေဢမ်ႇၵႃး ၸိုဝ်ႈသဵင်လုၵ်ႈလၢၼ်ႁဝ်းၵေႃႈ တေၼဝ်ႈပႃးဢေႃႈၼႆ။ ဢၼ်ၼႆႉ ငိုၼ်းၼႆႉ ပေႃးမေႃၸႂ်ႉပဵၼ်ငိုၼ်း၊ ပေႃးဢမ်ႇမေႃၸႂ်ႉၶဵၼ်ၵိုၼ်း။ ပေႃးၸႂ်ႉဢမ်ႇမႅၼ်ႈတီႈမၼ်း ပဵၼ်ပိုၼ်းႁၢင်ႈၸႃႉ၊ ပေႃးၸႂ်ႉမႅၼ်ႈတီႈမၼ်း ပဵၼ်ပိုၼ်းႁၢင်ႈၵျႃႉ။ ၵမ်းၼႆႉ မၢႆသီႇ ပေႃးၸႂ်ႉမႅၼ်ႈတီႈ ပဵၼ်ပိုၼ်းႁၢင်ႈၵျႃႉ။ ပေႃးၼႆ ၸႂ်ႉတီႈလႂ်လႃႇ ႁႂ်ႈပဵၼ်ပိုၼ်းႁၢင်ႈၵျႃႉၼၼ်ႉ။ မိူၼ်ၸိူင်ႉၼင်ႇ ၼၢင်းဝိသႃႇၶႃႇၶဝ် သထေးဢၼႃႇထပိင်ႇၶဝ် ၸိူဝ်းၼႆႉ ပီႈၼွင်ႉၶဝ် တေယၢမ်ႈဢွၼ်ၵၼ် ငိၼ်းၸိုဝ်ႈသဵင်ၶဝ် ၸိူဝ်းၼႆႉယူႇ။ ၶဝ်တၢႆၵႂႃႇၵေႃႈ ပီပွင်းပေႃးမီးတၢင်းႁိုင်တၢင်းႁီး၊ ၵူၺ်းၵႃႈဝႃႈ ၸိုဝ်ႈသဵင်ၶဝ်တႄႉ ဢမ်ႇႁၢႆလၢႆ တိုၵ်ႉၵိုၵ်းပိုၼ်းႁၢင်ႈလီဝႆႉယူႇ။ မိူဝ်ႈပၢၼ်မုၼ်ၶမ်းၽြႃးပဵၼ်ၸဝ်ႈၼႆႉ မီးသထေးၼမ်ပေႃးလူၼ်ႉပေႃးလိူဝ်၊ ၵူၺ်းၵႃႈ ႁဵတ်းသင်လႄႈ ၸိုဝ်ႈသဵင်ၶဝ်ၸိူဝ်းၼၼ်ႉ သမ်ႉဢမ်ႇၵိုတ်းဝႆႉလႃႇ။ ယွၼ်ႉပိူဝ်ႈဝႃႈ ၶဝ်ဢမ်ႇလူႇတၢၼ်းၼႂ်းသႃႇသၼႃႇ၊ ယွၼ်ႉပိူဝ်ႈၶဝ်ဢမ်ႇမေႃၸႂ်ႉတိုဝ်းငိုၼ်းၼႆႉ ႁႂ်ႈမီးၽွၼ်းလီ၊ ယွၼ်ႉပိူဝ်ႈမၼ်းဢမ်ႇၵိုၵ်းပိုၼ်းၼႂ်းသႃႇသၼႃႇလႄႈ တူဝ်တၢႆၵေႃႈ ႁၢႆၵႂႃႇၸွမ်းၵမ်းသိုဝ်ႈ။ မိူၼ်ၸိူင်ႉၼင်ႇ သထေးဢၼႃႇထပိင်ႇၶဝ် ၼၢင်းဝိသႃႇၶႃႇၶဝ်ၸိူဝ်းၼႆႉ ၶဝ်ၸွႆႈထႅမ်ၼႂ်းသႃႇသၼႃႇ ႁဵတ်းၵၢၼ်ၵျွင်းၶွင်သိၼ်သေလႄႈ လူႇႁိုဝ် ၵၢပ်ႈသွမ်းၵၢပ်ႈပဵၼ်းႁိုဝ် ၵႃႈၼင်ႇၶဝ်ပွင်ပဵၼ်လႆႈ လူႇၵေႃႈလူႇတႄႉလူႇဝႃႈ။ ၵွပ်ႈပိူဝ်ႈၼၼ်လႄႈ တူဝ်ၶဝ်တၢႆၵေႃႈ ၸိုဝ်ႈသဵင်ၶဝ်ၼၼ်ႉဢမ်ႇႁၢႆ၊ ၵူၼ်းတင်းလၢႆ တိုၵ်ႉလႆႈငိၼ်းၸိုဝ်ႈသဵင်ၶဝ်ယူႇ တေႃႇႁၼ်ၼႆ။ ၸင်ႇဝႃႈ ငိုၼ်းၼႆႉ ပေႃးမေႃၸႂ်ႉတိုဝ်းမႅၼ်ႈဢွင်ႇမၼ်းၵေႃႈ ပဵၼ်ပိုၼ်းႁၢင်ႈၵျႃႉ ပဵၼ်ပိုၼ်းႁၢင်ႈလီ။ ၸိူဝ်းၼႆႉပဵၼ် ၸိင်ႇၵမဢုၵ်ႉၸႃႇ။ ၶူဝ်းၶွင်ငိုၼ်းၶမ်းလူတ်ႉၵႃး ႁဝ်းၵႂႃႇတၢင်းလႂ်ဢဝ်ၵႂႃႇလႆႈ၊ ၵူၺ်းၵႃႈဝႃႈ ငိုၼ်းၼၼ်ႉ ႁဝ်းသမ်ႉၸႂ်ႉတိုဝ်းလႆႈ တီႈၼႂ်းမိူင်းၵူၼ်းၼႆႉ တီႈလဵဝ်ၵူၺ်း။ ငိုၼ်းၼႆႉ ဢဝ်ၵႂႃႇၸႂ်ႉၸၢႆႇတီႈမိူင်းၽီၵေႃႈဢမ်ႇလႆႈ၊ ဢဝ်လူင်းၸွမ်းႁဝ်းၵႂႃႇတီႈမိူင်းငရၢႆးၵေႃႈဢမ်ႇလႆႈ။ ငိုၼ်းၼႆႉ ၸႂ်ႉလႆႈတီႈမိူင်းၵူၼ်းလဵဝ်လဵဝ်။ မိူဝ်ႈပူၼ်ႉမႃး 4-5 ပီၼၼ်ႉ လႆႈလူႁၼ်တီႈၼႂ်းၾဵတ်ႉပုၵ်ႉဢၼ်ၼိုင်ႈ သထေးမိူင်းပရႃႇၸီးၵေႃႉၼိုင်ႈ မၼ်းၵႂႃႇသိုဝ်ႉလူတ်ႉၵႃးၶႅမ်ႉၶႅမ်ႉ မႃးပုၵ်ႉမႃးႁေႃႇလီလီသေလႄႈ ၽင်လိၼ်ဝႆႉ။ ငိုၼ်းမၼ်းၶမ်းမၼ်းၵေႃႈ ဢဝ်မႃးသႂ်ႇၼႂ်းမီးၶၼ်ႇတိတ်ႉတႃႇၼၼ်ႉသေ ၽင်လိၼ်ဝႆႉ။ မၼ်းၽင်လိၼ်ဝႆႉႁဵတ်းသင်လႃႇ ပေႃးၼႆၸိုင် ၵႃးၵေႃႈဝႆႉတႃႇႁေႃႇၸၢတ်ႈတေမႃး၊ ငိုၼ်းၶမ်းၵေႃႈဝႆႉတႃႇၸႂ်ႉၸၢႆႇၸၢတ်ႈတေမႃးၼႆဝႃႈ။ ဢၵျွင်းဝႃႈ ၸၢတ်ႈတေမႃးၼၼ်ႉ မၼ်းတေၵႂႃႇပဵၼ် ဢမ်ႇပဵၼ်ၵူၼ်းႁိုဝ်ၵေႃႈ မၼ်းဢမ်ႇႁူႉ။ သင်ဝႃႈမၼ်းၸႂ်ၸပ်းၵႃးမၼ်းသေ မၼ်းၸႂ်ၸပ်းၶူဝ်းၶွင်ငိုၼ်းၶမ်းမၼ်းသေ ဢၼ်ၼၼ်ႉသေ တၢႆၵႂႃႇ ပေႃးၼႆတႄႉ တႃႇတေမႃးပဵၼ်ၵူၼ်းၼၼ်ႉတႄႉ ဢမ်ႇသေႇၶႃႇ ဢမ်ႇၼပ်ႉလွင်းလႆႈ။ တေၵႂႃႇတၢႆပဵၼ်ပိၵ်ႉတႃႇသေ ၶိုၼ်းမႃးပႂ်ႉလူတ်ႉပႂ်ႉၵႃး ပႂ်ႉဢုၵ်ႉၸႃႇပိတ်ႉၸေးငိုၼ်းၶမ်းမၼ်းတႄႉ သေႇၶႃႇယူႇယဝ်ႉ။ ငိုၼ်းၶမ်းၼႆႉ ႁႃလႄႇႁွမ်လႄႈ ႁႃႁွမ်ယဝ်ႉ ႁဝ်းလူဝ်ႇမေႃၸႂ်ႉတိုဝ်း ႁႂ်ႈမႅၼ်ႈၸွမ်းလွၵ်းလၢႆးမၼ်း ၸင်ႇတေမီးၽွၼ်းလီ ပုၼ်ႈတႃႇတူဝ်ၵဝ်ႇ။ ႁဝ်းမီးငိုၼ်းၼမ်ၼမ်ယဝ်ႉ ႁဝ်းလူဝ်ႇမီးသတိ။ ဢၼ်ဝႃႈငိုၼ်းၼႆႉ ႁဝ်းၸႂ်ႉတိုဝ်းလႆႈၼႂ်းမိူင်းၵူၼ်းၵူၺ်း၊ ဝႆႉၵႂႃႇၸႂ်ႉၸၢတ်ႈတေမႃး ၸၢတ်ႈၼႃႈပၢၼ်လိုၼ်းၵေႃႈဢမ်ႇလႆႈ၊ ဝႆႉၵႂႃႇၸႂ်ႉတီႈမိူင်းၽီၵေႃႈဢမ်ႇလႆႈ၊ ဝႆႉၵႂႃႇၸႂ်ႉတီႈမိူင်းငရၢႆးၵေႃႈဢမ်ႇလႆႈ။ ဢထိၵပိူင်လူင် လူဝ်ႇမီးသတိဢၼ်ၼႆႉ။ ယဝ်ႉၵမ်းၼႆႉ ငိုၼ်းႁဝ်းမီးၼမ်ၼမ်ယဝ်ႉ။ မဵဝ်းဝႃႈငိုၼ်းၼႆႉ ၼမ်ႉၵေႃႈၸၢင်ႈလႆ ၾႆးၵေႃႈၸၢင်ႈမႆႈ၊ ၽူႈလၵ်ႉၵူၼ်းၸူၼ်ၵေႃႈၸၢင်ႈဢဝ်၊ လုၵ်ႈႁၢႆႉလုၵ်ႈလိူင်ႈၵေႃႈၸၢင်ႈဢဝ်၊ ၶုၼ်ၵေႃႈၸၢင်ႈသိမ်း၊ ယၢၼ်ႇသူႇႁႃႈပႃးၵေႃႈဢမ်ႇလွတ်ႈ။ ဢၼ်ၼႆႉၵေႃႈ ယႃႇပေလိုမ်း။ ၵမ်းၼႆႉ မၢႆသၢမ်သမ်ႉ ဢင်ႇၵသမဢုၵ်ႉၸႃႇ ဢၼ်မိူၼ်တူဝ်ႁဝ်းပဵၼ်ပွတ်းပဵၼ်တွၼ်ႈၼႆႉ ပဵၼ်ဢုၵ်ႉၸႃႇၶူဝ်းၶွင်သင်လႃႇ ပေႃးၼႆ ပိင်ႇၺႃႇႁႃလဵင်ႉတွင်ႉ ဢၼ်ၼႆႉၵေႃႈ ႁဝ်းလူဝ်ႇမေႃဝႆႉ။ ႁဝ်းမေႃၵႃႉမေႃၶၢႆ ၵႂႃႇယူႇတီႈလႂ်ဝၢၼ်ႈလႂ်မိူင်းလႂ်ၵေႃႈ ႁဝ်းၵႃႉႁဝ်းၶၢႆ တႃႇတေလဵင်ႉတွင်ႉသၢႆၸႂ်ႁဝ်းၼၼ်ႉ တေဢမ်ႇဢိုတ်း။ ႁဝ်းမေႃႁေႃႈလူတ်ႉႁေႃႈၵႃး ၵႂႃႇယူႇမိူင်းလႂ်ၵေႃႈ ႁဝ်းႁေႃႈလူတ်ႉၵႃးလဵင်ႉတွင်ႉသၢႆၸႂ်။ မေႃတိၼ်မေႃမိုဝ်းၼႆၵေႃႈ ဢဝ်ပိင်ႇၺႃႇမေႃတိၼ်မေႃမိုဝ်းၼၼ်ႉ ႁဵတ်းႁႃလဵင်ႉတွင်ႉၵႂႃႇ ဝႃႈလႂ်မၼ်းၼၼ်ႉ ၼၼ်ႉၵေႃႈ တေဢမ်ႇၸၢင်ႈဢိုတ်း။ ပေႃးဢမ်ႇမေႃၵၢၼ်သင်သေလွင်ႈတႄႉ လူဝ်ႇလႆႈဢိုပ်းၵူၺ်းယဝ်ႉ။ ဢင်ႇၵသမဢုၵ်ႉၸႃႇ ဢုၵ်ႉၸႃႇၶူဝ်းၶွင်ၼႆႉၵေႃႈ ႁဝ်းလူဝ်ႇမေႃ လူဝ်ႇႁဵၼ်း လူဝ်ႇသွၼ် လူဝ်ႇႁႃ လူဝ်ႇၶတ်းၸႂ်ႁႂ်ႈမၼ်းမေႃ။ ၵူၺ်းၵႃႈဝႃႈ တၢင်းမေႃတင်းသဵင်ႈၸိူဝ်းၼႆႉ သင်ဝႃႈႁဝ်းတၢႆၵႂႃႇ ၸၢတ်ႈၼႃႈတေမႃး သမ်ႉလႆႈၶိုၼ်းသွၼ်ဢဝ်မႂ်ႇမႂ်ႇ မၼ်းဢမ်ႇၸွမ်းလင်ႁဝ်းၵႂႃႇဢီႈသင်၊ မၼ်းဢမ်ႇၸပ်းၸွမ်းပႃႈလင်ႁဝ်းၵႂႃႇ ဝၼ်းတႃႇမိူဝ်းၼႃႈ။ ႁဝ်းၸႂ်ႉတိုဝ်းလႆႈ ၸၢတ်ႈၼႆႉပၢၼ်ၼႆႉၵူၺ်း။ ၵမ်းၼႆႉ မၢႆသီႇ ဢၼုၵႃႇမိၵဢုၵ်ႉၸႃႇ။ ဢၼုၵႃႇမိၵဢုၵ်ႉၸႃႇၼႆႉ သမ်ႉပဵၼ်ဢီႈသင်လႃႇ ပေႃးၼႆၸိုင် ပဵၼ်ၵုသူဝ်ႇတၢင်းလီႁဝ်း။ မိူၼ်ၼင်ႇ ပီႈပီႈၼွင်ႉၼွင်ႉႁဝ်းၶဝ် ႁဵတ်းၵၢၼ်လူႇလူႇတၢၼ်းတၢၼ်းလႄႈသင်၊ ႁဵတ်းၵၢၼ်သီႇလ ပႂ်ႉပႃးသိၼ်ထမ်းလႄႈသင်၊ ႁဵတ်းၵၢၼ်ၽႃႇဝၼႃႇ ၼင်ႈၵၢၼ်တြႃး တူၺ်းလူမ်းၶဝ်ႈလူမ်းဢွၵ်ႇလႄႈသင်၊ မဵတ်ႉတႃႇၽႃႇဝၼႃႇ ၸႃႉၵႂႃႇတင်းသဵင်ႈၸိူဝ်းၼႆႉ မဵဝ်းဝႃႈ ၵၢၼ်ၵုသူဝ်ႇတင်းသဵင်ႈ ဢၼ်ႁဝ်းႁဵတ်းဝႆႉၼႆၵေႃႈ ၶုၼ်သိမ်းဢမ်ႇလႆႈ ၼမ်ႉဢမ်ႇလႆ ၾႆးဢမ်ႇမႆႈ လုၵ်ႈလၢင်းဢမ်ႇၸၢင်ႈယႃႉ ၽူႈလၵ်ႉၵူၼ်းၸူၼ်ဢမ်ႇၸၢင်ႈဢဝ် ၵူၼ်းႁၢႆႉၵူၼ်းလိူင်ႈၵေႃႈ ဢမ်ႇၸၢင်ႈမႃးလၵ်ႉမႃးဢဝ်။ ယွၼ်ႉပိူဝ်ႈၸိူင်ႉၼၼ်ၼၼ်ႉလႄႈ ၵုသူဝ်ႇဢၼ်တေၸွမ်းႁဝ်းၵႂႃႇ ၸၢတ်ႈၼႃႈပၢၼ်လိုၼ်းၼႆႉ ပဵၼ်ဢၼုၵႃႇမိၵဢုၵ်ႉၸႃႇ ပဵၼ်ၵုသူဝ်ႇတၢင်းလီႁဝ်းယဝ်ႉ။ ပေႃးၼႆ ၶူဝ်းၶွင်ဢုၵ်ႉၸႃႇသီႇမဵဝ်းၼႆႉ လီလႆႈမီးဝႆႉတင်းသီႇမဵဝ်းယူႇ။ ထႃႇဝရဢုၵ်ႉၸႃႇ ဢွင်ႈႁိူၼ်းတိုၵ်ႉႁႆႈလွၵ်းၼႃးႁဝ်း မီးၼမ်ၵႃႈႁိုဝ်ၵေႃႈ ၶႅမ်ႉၵႃႈၼၼ်ႉ။ ၵူၺ်းၵႃႈဝႃႈ ႁဝ်းၸႂ်ႉတိုဝ်းလႆႈ မိူဝ်ႈယူႇမိူင်းၵူၼ်းၵူၺ်း။ ၸဵင်ႇၵႃႇမဢုၵ်ႉၸႃႇ ရတၼႃႇ ၵႅဝ်ႈသႅင်ငိုၼ်းၶမ်း မီးၼမ်ၼမ်ၵေႃႈ ၶႅမ်ႉယူႇ။ ၵူၺ်းၵႃႈ ႁဝ်းၸႂ်ႉတိုဝ်းမၼ်းလႆႈ မိူဝ်ႈတိုၵ်ႉမီးသၢႆၸႂ်ၵူၺ်း။ ဢင်ႇၵသမဢုၵ်ႉၸႃႇၵေႃႈ တေႃႈၼၼ်ႉ ဢၼ်ပဵၼ်ပိင်ႇၺႃႇႁႃလဵင်ႉတွင်ႉၼႆႉၵေႃႈ ၼမ်ႉဢမ်ႇၸၢင်ႈလႆ ၾႆးဢမ်ႇၸၢင်ႈမႆႈ ၶုၼ်ဢမ်ႇၸၢင်ႈဢဝ် ဝႃႈၼႆသေတႃႉ ႁဝ်းၸႂ်ႉတိုဝ်းလႆႈ မိူဝ်ႈတိုၵ်ႉယူႇတီႈၼႂ်းမိူင်းၵူၼ်းလဵဝ်လဵဝ်။ ယွၼ်ႉပိူဝ်ႈၸိူင်ႉၼၼ်ၼၼ်ႉလႄႈ ဢၼ်ပႃးၵႂႃႇၸွမ်းပႃႈလင်ႁဝ်းလႆႈၼႆႉ ပဵၼ်ဢၼုၵႃႇမိၵဢုၵ်ႉၸႃႇ ပဵၼ်ၵုသူဝ်ႇတၢင်းလီ။ ၼႂ်းၵႃႈဢုၵ်ႉၸႃႇသီႇပိူင်ၼႆႉ ထႃႇဝရဢုၵ်ႉၸႃႇၵေႃႈ ၶတ်းၸႂ်ႁႃ၊ ၸဵင်ႇၵႃႇမဢုၵ်ႉၸႃႇ ရတၼႃႇ ၵႅဝ်ႈသႅင်ငိုၼ်းၶမ်းၵေႃႈ ၶတ်းၸႂ်ႁႃလႄႈ ဢင်ႇၵသမဢုၵ်ႉၸႃႇ ပိင်ႇၺႃႇႁႃလဵင်ႉတွင်ႉၵေႃႈ ၶတ်းၸႂ်ႁႃလႄႈ ၵမ်းလိုၼ်းသုတ်းမၼ်း ယႃႇပေလိုမ်းႁႃၵၢၼ်လီၵုသူဝ်ႇ။ ၼႂ်းသီႇမဵဝ်းၼႆႉ ၶႂ်ႈမီးငိုၼ်းၶမ်း ၶႂ်ႈမီးတိုၵ်ႉႁႆႈလွၵ်းၼႃး ၶႂ်ႈမေႃပိင်ႇၺႃႇ ၶႂ်ႈလႆႈၼိပ်ႉပၢၼ်ႇၼႆ ၼွၼ်းဝၼ်းသေလႄႈ ယွၼ်းသူးဢဝ်ၼႆတႄႉ မၼ်းဢမ်ႇၸၢင်ႈလႆႈသင်သေၸၢတ်ႈ။ ပေႃးၶႂ်ႈလႆႈတႄႉတႄႉ ႁဝ်းလူဝ်ႇလႆႈလုၵ်ႉႁဵတ်း လူဝ်ႇလႆႈလုၵ်ႉၶတ်းၸႂ်ၵွၼ်ႇ ႁဝ်းၸင်ႇတေၸၢင်ႈလႆႈမၼ်း။ ႁဝ်းတေလႆႈလူႇလူႇတၢၼ်းတၢၼ်း ႁဵတ်းၵၢၼ်တၢင်းလီၼမ်ၼမ်။ ၸင်ႇဝႃႈ တၢင်းမုင်ႈမွင်းသီႇပိူင် မၢႆၼိုင်ႈ တိုၵ်ႉယဝ်ႉၵႂႃႇ ဢုၵ်ႉၸႃႇၶူဝ်းၶွင်ၵူၺ်း။ ၵမ်းၼႆႉ မႃးထႅင်ႈမၢႆသွင် ၽႂ်ၵေႃႈမုင်ႈမွင်း ၶႂ်ႈႁႂ်ႈဢူၺ်းၵေႃႉၼမ်။ ၼႂ်းလေႃးၵႃႉၼႆႉ မၢင်ၸိူဝ်းမီးငိုၼ်းၶမ်း ၼမ်ဝႃႈၼမ်ယဝ်ႉ၊ ၵူၺ်းၵႃႈ သမ်ႉဢမ်ႇမီးလုၵ်ႈမီးလၢင်း။ မၢင်ၸိူဝ်း ငိုၼ်းၶမ်းသမ်ႉဢမ်ႇမီး၊ လုၵ်ႈလၢင်းသမ်ႉမီးၼမ်ဝႃႈၼမ်၊ ၵေႃႉလဵၵ်ႉပႆႇယႂ်ႇ ၵေႃႉမႂ်ႇသမ်ႉမႃးထႅင်ႈတိၵ်းတိၵ်း။ မၢင်ၸိူဝ်းၼႆႉ ႁၢင်ႈလီ မီးပိင်ႇၺႃႇ ငိုၼ်းၶမ်းၵေႃႈမီး၊ ၵူၺ်းၵႃႈဝႃႈ ဢမ်ႇမီးၽူႈလႂ်ၽႂ်ၶႂ်ႈလဵၼ်ႈၵေႃႉ ၸိူဝ်းၼႆႉၵေႃႈမီးယူႇ။ မၢင်ၸိူဝ်းသမ်ႉ ဢမ်ႇႁၢင်ႈလီၵႃႈႁိုဝ်၊ ငိုၼ်းၶမ်းၵေႃႈဢမ်ႇမီး၊ ပိင်ႇၺႃႇၵေႃႈဢမ်ႇမီး၊ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ယွၼ်ႉပိူဝ်ႈမၼ်းမေႃလၢတ်ႈမေႃၸႃ မေႃဢုပ်ႇပျေႃႇဢုပ်ႇမူၼ်ႈလႄႈ ၵူၼ်းၸွမ်းၵူၼ်းမၼ်း ပဵၼ်ၽုင်ပဵၼ်ၽုင်ၼႆၵေႃႈမီး။ ဢၼ်ၼႆႉယွၼ်ႉသင်ၼႆ ႁဝ်းတေမႃးထတ်းတူၺ်း ၼႂ်းလေႃးၵလႄႈ ၼႂ်းထမ်ႇမ။ ပေႃးၼႆ ၸၢတ်ႈၼႆႉ ပေႃးၶႂ်ႈဢူၺ်းၵေႃႉၼမ်ၼႆ ယႃႇပေထီႇၼဵဝ်း၊ ႁဝ်းလူဝ်ႇလႆႈမေႃယိုၼ်ႈမေႃပၼ်။ ၵႂၢမ်းတႆးႁဝ်းၵေႃႈမီးဝႆႉဝႃႈ ႁၵ်ႉၵၼ်ပိူဝ်ႈတၢင်းၵိၼ်၊ ၸင်းၵၼ်ပိူဝ်ႈပၢၵ်ႇဝႃႈ။ ၸင်ႇဝႃႈ ၼႂ်းလေႃးၵၼႆႉ ပေႃးၶီႈထီႇၶီႈၼဵဝ်ၼႆ မၼ်းဢမ်ႇမီးဢူၺ်းၵေႃႉလႆႈ။ ၼႂ်းလေႃးၵၼႆႉ ဢၼ်ပိူၼ်ႈၸင်းၼႃႇ မီးသွင်ၵေႃႉ။ မၢႆၼိုင်ႈ ၵူၼ်းဢၼ်ၶီႈၸိုင် ၶီႈထီႇ ၶီႈၼဵဝ်ၼၼ်ႉၼႃႇ ပိူၼ်ႈၸင်းၼႃႇၵေႃႉၼႆႉ။ မၢႆသွင် ယွၼ်းၸႃးၼႃႇဢလႃးၵေႃႈ ပိူၼ်ႈသမ်ႉၸင်းယူႇၼင်ႇၵဝ်ႇ။ ပေႃးမေႃယိုၼ်ႈမေႃပၼ် မေႃၸွႆႈမေႃထႅမ်ပိူၼ်ႈတႄႉ ၼႂ်းလေႃးၵၼႆႉ ဢူၺ်းၵေႃႉၼမ်ဝႃႈၼမ်ယဝ်ႉ။ ပေႃးၶႂ်ႈဢူၺ်းၵေႃႉၼမ်ၼႂ်းထမ်ႇမ သမ်ႉတေလႆႈႁဵတ်းသင်လႃႇၼႆ မိူဝ်ႈႁဝ်းလူႇႁဝ်းတၢၼ်း ႁဝ်းလူဝ်ႇလႆႈႁူမ်ႈပိူၼ်ႈပွင်ပိူၼ်ႈ။ မၢင်ၸိူဝ်းမီးငိုၼ်းၶမ်းယဝ်ႉ ဢမ်ႇမီးလုၵ်ႈလၢင်း၊ ပေႃးၼႆ ၸၢတ်ႈၵွၼ်ႇႁဵတ်းသင်လႃႇ၊ မိူဝ်ႈၶဝ်ႁႅၼ်းလူႇႁႅၼ်းတၢၼ်း ၶဝ်ဢမ်ႇႁူမ်ႈပိူၼ်ႈပွင်ပိူၼ်ႈမဵဝ်းၼၼ်ႉ ၶဝ်လူႇႁင်းၵူၺ်းၶဝ်ၶေႃႈၶေႃ။ ပေႃးပိူၼ်ႈယွၼ်းပွင်ၵေႃႈ ၶဝ်ဢမ်ႇၽွမ်ႉ။ ၵူၼ်းမဵဝ်းဢၼ်ဢမ်ႇၶႂ်ႈႁူမ်ႈတၢင်းလူႇပိူၼ်ႈ ၸၢတ်ႈတေမႃးၼႆႉ ၶဝ်ပဵၼ်ၵူၼ်းတူၼ်း ၽႂ်ဢမ်ႇၶႂ်ႈႁဵတ်းၵေႃႉၶဝ်မဵဝ်းၼၼ်ႉ။ ၵမ်းၼႆႉ မၢင်ၸိူဝ်းၸိူဝ်ႉၶိူဝ်းၼမ် ၵႂႃႇတၢင်းလႂ်ၵေႃႈ ပိူၼ်ႈၸူမ်းႁပ်ႉၸူမ်းတွၼ်ႈ၊ ၵူၺ်းၵႃႈဝႃႈ ငိုၼ်းၶမ်းသမ်ႉဢမ်ႇမီး ၸိူင်ႉၼၼ်ၼႆၵေႃႈမီးဢေႃႈ။ မဵဝ်းၼၼ်ႉသမ်ႉႁဵတ်းသင်လႃႇၼႆ မၼ်းသမ်ႉႁူၺ်းပိူၼ်ႈလူႇပိူၼ်ႈတၢၼ်း၊ ၵူၺ်းၵႃႈဝႃႈ တူဝ်မၼ်းတႄႉသမ်ႉဢမ်ႇလူႇဢမ်ႇတၢၼ်း။ ပေႃးလူႇၼၼ်ႉပဵၼ်ၼႆ ပေႃးလူႇၼႆႉပဵၼ်ၼၼ်ဢေႃႈ။ တူဝ်မၼ်းတႄႉသမ်ႉဢမ်ႇလူႇ ႁူၺ်းႁႂ်ႈပိူၼ်ႈလူႇယူႇ၊ ၵူၺ်းၵႃႈဝႃႈ တူဝ်ၸဝ်ႈၵဝ်ႇသမ်ႉ ထီႇထီႇၼဵဝ်ၼဵဝ်။ ၵုသူဝ်ႇဢၼ်ႁူၺ်းပိူၼ်ႈတႄႉ ၵျႃႉၼႃႇၶႅမ်ႉၼႅၼ်ႈ၊ တႃႇၼႁဝ်းသမ်ႉဢမ်ႇပႃး။ ဢူၺ်းၵေႃႉတႄႉၼမ်ယူႇ၊ ငိုၼ်းၶမ်းသမ်ႉဢမ်ႇၸပ်းထူင်ၸပ်းထွင်၊ ဢမ်ႇမီးငိုၼ်းမီးၶမ်း ၼင်ႇႁိုဝ်တေၶႅမ်ႉ ဢူၺ်းၵေႃႉၵေႃႈလူဝ်ႇမီး ငိုၼ်းၶမ်းၵေႃႈလူဝ်ႇလႆႈမီးၸွမ်းၼၼ်ႉ။ မိူဝ်ႈႁဝ်းႁဵတ်းၵၢၼ်တၢင်းလီၵုသူဝ်ႇၼၼ်ႉ ႁူၺ်းၵေႃႈႁူၺ်း လူႇၵေႃႈလူႇ။ မုၼ်ၶမ်းၽြႃးပဵၼ်ၸဝ်ႈသမ်ႉဝႃႈႁိုဝ်လႃႇၼႆ မုၼ်ၶမ်းၽြႃးပဵၼ်ၸဝ်ႈႁေႃးဝႃႈ ပုပ်ႉပေႇၸ ၵတပုင်ႇၺတႃႇ။ ပုပ်ႉပေႇၸ ၸၢတ်ႈၵွၼ်ႇပူၼ်ႉၶိုၼ်းပႃႈလင်မႃး ၵတပုင်ႇၺတႃႇ ၵၢၼ်လီၵုသူဝ်ႇတြႃးၼၼ်ႉ ယွၼ်ႉပိူဝ်ႈႁဝ်းႁူမ်ႈႁွမ်းႁဵတ်းၸွမ်းၵၼ်မႃးလႄႈ ၸင်ႇဝႃႈၸၢတ်ႈၼႆႉပၢၼ်ၼႆႉ ႁဝ်းလႆႈမႃးယူႇၵေႃႉတီႈၵေႃႉ လႆႈမႃးႁူပ်ႉႁၼ်ၵၼ် လႆႈမႃးမိုတ်ႈၵၼ် လႆႈမႃးၸမ်ၸႂ်ၵၼ်။ ၸင်ႇဝႃႈၼႂ်းလေႃးၵၼႆႉ ပေႃးၶႂ်ႈႁႂ်ႈဢူၺ်းၵေႃႉပီႈၼွင်ႉၼမ် ယႃႇပေထီႇ ယႃႇပေၼဵဝ် ယႃႇပေပဵၼ်ၵူၼ်းၶီႈၸိုင်ႈလႃးလႃး။ ၵမ်းၼႆႉမႃးထႅင်ႈၼႂ်းထမ်ႇမ ပေႃးၶႂ်ႈႁႂ်ႈဢူၺ်းၵေႃႉၼမ် ပီႈၼွင်ႉၼမ် ၸၢတ်ႈတေမႃးၼၼ်ႉ မိူဝ်ႈၽွင်းႁဝ်းၶႃႈႁဵတ်းလူႇႁဵတ်းတၢၼ်း ႁႂ်ႈမေႃႁူမ်ႈႁွမ်းပွင်ပိူၼ်ႈ ႁႂ်ႈမေႃႁူၺ်းပိူၼ်ႈ။ ၵမ်းၼႆႉမႃးထႅင်ႈမၢႆသၢမ် ၽႂ်ၵေႃႈမုင်ႈမွင်းဢသၢၵ်ႈယၢဝ်းၵူႈၵေႃႉ။ ပေႃးၼႆ မုၼ်ၶမ်းၽြႃးပဵၼ်ၸဝ်ႈသမ်ႉႁေႃးဝႆႉ ယွၼ်ႉပိူဝ်ႈသင်ဢႃႇယုပွတ်း။ လွင်ႈဢႃႇယုပွတ်းၼႆႉ မီးဝႆႉယူႇႁႃႈပိူင်။ ၼိုင်ႈ ၵႆႉႁဵတ်းလွင်ႈဢမ်ႇလီ။ မၢႆသွင် ဢမ်ႇမေႃႁၼ်လီပိူၼ်ႈ။ မၢႆသၢမ် ၵိၼ်တၢင်းၵိၼ်ဢၼ်လႅဝ်ယၢပ်ႇ။ မၢႆသီႇ ဢမ်ႇမီးသိၼ်ထမ်း။ မၢႆႁႃႈ ယူႇၸွမ်းၽူဝ်မေးဢမ်ႇလီ။ ဢၼ်ၼင်ႇလၢတ်ႈၼႄမႃးႁႃႈပိူင်ၼႆႉ ဝူၼ်ႉဝႃႈပီႈၼွင်ႉၶဝ်တေပွင်ႇၸႂ်လီလီၽႂ်မၼ်းလႄႈ တေဢမ်ႇၶႄႉၶႂၢၵ်ႈဢၼ်ၵႂၢင်ႈမၼ်းထႅင်ႈယဝ်ႉ။ ပေႃးၶႂ်ႈဢႃႇယုယၢဝ်းသမ်ႉ တေႁဵတ်းႁိုဝ်လႃႇၼႆ မုၼ်ၶမ်းၽြႃးပဵၼ်ၸဝ်ႈဝႃႈ ပေႃးၶႃႈၶႂ်ႈဢႃႇယုယၢဝ်းပေႃးၼႆၸိုင် ၵႆႉႁဵတ်းလွင်ႈတၢင်းလီ မေႃႁၼ်လီပိူၼ်ႈ ၵိၼ်တၢင်းၵိၼ်ဢၼ်လႅဝ်ငၢႆႈ ႁႂ်ႈမီးသိၼ်မီးထမ်း ယူႇၸွမ်းၽူဝ်မေးလီ ပေႃးႁႃႈပိူင်ၼႆႉတဵမ်ထူၼ်ႈယဝ်ႉပေႃးၼႆတႄႉ ဢႃႇယုဢသၢၵ်ႈႁဝ်းၼၼ်ႉ သမ်ႉဝႃႈဢမ်ႇၶႂ်ႈယၢဝ်းယိုၼ်းၼႆၵေႃႈ မၼ်းတိုၼ်းယိုၼ်းယၢဝ်းဢမ်ႇႁၢင်ႉယူႇယဝ်ႉ။ မၢႆသီႇ ပေႃးတၢႆယဝ်ႉၶႂ်ႈႁွတ်ႈတီႈလီ ၵူၺ်းၵႃႈဝႃႈ ပေႃးႁဝ်းၶႂ်ႈႁွတ်ႈတီႈလီၼႆ ပေႃးဢမ်ႇတၢႆလီလီ ၸွင်ႇသမ်ႉတေႁွတ်ႈလႆႈတီႈလီႁိုဝ်။ ပေႃးၼႆ တႃႇတေတၢႆလီလီၼၼ်ႉ ပေႃးဢမ်ႇၽိုၵ်းဝႆႉလီလီ ၸွင်ႇသမ်ႉတေတၢႆလီၵေႃႈဢမ်ႇၸႂ်ႈ။ တႃႇတေၽိုၵ်းတၢႆလီၼၼ်ႉ ပေႃးဢမ်ႇႁဵတ်းၵၢၼ်လီဝႆႉၼမ်ၼမ် မၼ်းတေဢမ်ႇမေႃၽိုၵ်းလႆႈ။ ယွၼ်ႉပိူဝ်ႈၼၼ်လႄႈ မိူဝ်ႈႁဝ်းယူႇသဝ်းတီႈၼႂ်းမိူင်းၵူၼ်းၼႆႉ ႁႂ်ႈယူႇၸွမ်းသိၼ် ၵိၼ်ၸွမ်းထမ်း ႁႂ်ႈယူႇလီလီ ႁႂ်ႈၽိုၵ်းဝႆႉၵၢၼ်တၢင်းလီၼမ်ၼမ်။ ပေႃးႁဝ်းမေႃယူႇလီလီ ၽိုၵ်းႁဵတ်းၵၢၼ်တၢင်းလီၼမ်ၼမ်ၵေႃႈ တေတၢႆလီ၊ ပေႃးတၢႆလီလီၵေႃႈ တေႁွတ်ႈတီႈလီ။ ၸင်ႇဝႃႈမိူဝ်ႈၼႆႉ ဢဝ်တၢင်းမုင်ႈမွင်းသီႇပိူင် မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်။ ၶႅၼ်းတေႃႈတုင်းယဝ်ႉထွမ်ႇယဝ်ႉ ဢဝ်ၸွမ်ၼႂ်းဢူၵ်း တူၵ်းၶဝ်ႈၼႂ်းၸႂ်။ ဝၼ်းၼႂ်ၵမ်ၸွမ်းၵျၢင်ႉၸွမ်း ႁဵတ်းၸွမ်းလီလီၵႂႃႇ မိူဝ်းၼႃႈၽႂ်မၼ်းၵူႈၵေႃႉသေ ၼင်ႇဢၼ်လႆႈမႃးလူၼႄ လၢတ်ႈၼႄၵႂႃႇၼႆႉ ၸွမ်းၼင်ႇၵေႃႉလူၵေႃႉႁေႃး ၵေႃႉထွမ်ႇၵေႃႉငိၼ်း ၵေႃႉပၼ်ႁႅင်း ၵူႈၵေႃႉတင်းသဵင်ႈ။ ၽွၼ်းလီတီႈၼႆႈ ႁႂ်ႈလႆႈၶဝ်ႈပဵၼ်လွင်ႈတၢင်း ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မင်ႇၵလႃႇတဵမ်ထူၼ်ႈမူၼ်ႈၸႂ် ၼင်ႇၵၢင်ၸႂ်မုင်ႈမွင်း ၶႂ်ႈလီၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈမၢၵ်ႈၶႂ်ႈမီးၼၼ်ႉၼႆၵေႃႈ ႁႂ်ႈမၼ်းမီးမႃးပဵၼ်မႃး ၼင်ႇၵၢင်ၸႂ်မုင်ႈမွင်း ၵူႈၵေႃႉတင်းသဵင်ႈသေ ႁႂ်ႈလႆႈၶဝ်ႈပဵၼ်လွင်ႈတၢင်း ၵမ်ႉၵႅမ်ထႅမ်ၸွႆႈ တႃႇဢွၵ်ႇပူၼ်ႉမူၼ်ႉလွတ်ႈ ၸဵဝ်းႁွတ်ႈၸဵဝ်းထိုင် တၢမ်တီႈမၵ်ႉၽူဝ်ႇၼိပ်ႉပၢၼ်ႇ ယႃႇႁၢင်ႉယႃႇႁၢတ်ႇ ယႃႇၵၢတ်ႈယႃႇၵၢင်ႉ တင်းသဵင်ႈၽႂ်မၼ်းသေၵမ်းလူၺ်ႈ။ ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉတင်းသဵင်ႈယူႇၶႃႈ။